မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ သြႃႇမိူင်းလီ တေတူၺ်းမၢႆၽူင်း တူၺ်းပၼ်မၢႆၽူင်းၶႃႈ။ ၵေႃႉလႂ်ၶႂ်ႈထၢမ်မၢႆၽူင်းၵေႃႈ ထၢမ်မႃးၶႃႈၼႃႈ။ ပေႃးဝႃႈထၢမ်ၼႆၵေႃႈ တႅမ်ႈလိၵ်ႈတႆးၸွမ်းၼႃႈ။ တူၺ်းပၼ်ဢိတ်းၶႃႈ။ ဢၼ်ၼႆႉၸွင်ႇလီၶႃႈၼႆၼႃႈ။ ပေႃးဢမ်ႇတႅမ်ႈလိၵ်ႈတႆးၵေႃႈ တႅမ်ႈလိၵ်ႈမၢၼ်ႈ၊ ပေႃးဢမ်ႇတႅမ်ႈလိၵ်ႈမၢၼ်ႈၵေႃႈ တႅမ်ႈလိၵ်ႈထႆးၼႃႈ။ ပေႃးဢမ်ႇတႅမ်ႈသင်ၼႆ မၼ်းၶႅမ်ႉ။ ပေႃးဢမ်ႇတႅမ်ႈသင်ၼႆ မၼ်းမီးမႃႇရယၢတ်ႈၼႃႈ၊ မၼ်းသေမႃႇရယၢတ်ႈ ပေႃးဢမ်ႇတႅမ်ႈသင်။ မေႃလိၵ်ႈမၢၼ်ႈၵေႃႈ တႅမ်ႈလိၵ်ႈမၢၼ်ႈၼႃႈ၊ မေႃလိၵ်ႈထႆးၵေႃႈ တႅမ်ႈလိၵ်ႈထႆးဢႃႈ ၼႃႈ၊ မေႃလိၵ်ႈတႆးၵေႃႈ တႅမ်ႈလိၵ်ႈတႆးၼႃႈ။ တူၺ်းပၼ်ဢိတ်းၶႃႈ ဝႃႈၼႆၼႃႈ။ ပေႃးဢမ်ႇတႅမ်ႈသင်ၼႆ သေမႃႇရယၢတ်ႈ၊ ပဵၼ်ၵူၼ်းမီးမႃႇရယၢတ်ႈ။ ပေႃးၶႂ်ႈတူၺ်းၵေႃႈ တႅမ်ႈၸွမ်းၼႃႈ။ မႂ်ႇသုင်ၶႃႈၼႆႉ၊ တႅမ်ႈလိၵ်ႈမၢၼ်ႈၵေႃႈလႆႈလူး၊ မႂ်ႇသုင်ၶႃႈၼႆႉ။ မႂ်ႇသုင်ၶႃႈၼႆႉ၊ တႅမ်ႈလိၵ်ႈမၢၼ်ႈၵေႃႈလႆႈလူး၊ မႂ်ႇသုင်ၶႃႈၼႆႉ။ တႅမ်ႈပၼ်ဢိတ်း တူၺ်းပၼ်ဢိတ်းၼိုင်ႈၶႃႈ။ 097 899 79919 ဢၼ်ၼႆႉလီဢႃႈ။ 899 79919 ဢၼ်ၼႆႉလီဢႃႈ။ ပေႃးဢမ်ႇတႅမ်ႈသင်ၼႆ ပိူၼ်ႈဝႃႈ ၵူၼ်းဢမ်ႇႁူႉသင်ဝႃႈ၊ ၵူၼ်းၵႃႈလိူင်ႇၵႃႈၸိူင်းဢႃႈ၊ ၵူၼ်းထိူၼ်ႇၵူၼ်းပႃႇၼႃႈ။ ပေႃးဢမ်ႇတႅမ်ႈသင်ၼႆ ပေႃးႁဝ်းၵႂႃႇၵိၼ်ၶဝ်ႈႁိူၼ်းပိူၼ်ႈၼႆ ပိူၼ်ႈလႆႈဝႃႈ မႂ်ႇသုင်ၶႃႈ ၶႃႈတွင်ႉမႆႈၶဝ်ႈ ယွၼ်းၵိၼ်ၶဝ်ႈႁေတၢင်ႇၶႃႈလူး တွင်ႉမႆႈၶဝ်ႈၶႃႈၼႆ ၸဝ်ႈႁိူၼ်းတေၵႂႃႇပၼ်ၵိၼ်။ ပေႃးဝႃႈၵႂႃႇၶူတ်ႉၵိၼ်ၵူၺ်းၼႆ ၽၵ်းၵေႃႈၵိၼ်ၵူၺ်း ၶဝ်ႈၵေႃႈၵိၼ်ၵူၺ်း ပေႃးဢမ်ႇယွၼ်းၸဝ်ႈႁိူၼ်းၼႆ ပိူၼ်ႈဝႃႈ ၵူၼ်းၵေႃႉၼႆႉၼႆ ၵႃႈလိူင်ႇၵႃႈၸိူင်းၼႃႇ။ ပိူၼ်ႈဝႃႈ မႂ်ႇသုင်ၶႃႈ သြႃႇၶူးမိူင်းလီႁဝ်း ႁႂ်ႈတူဝ်ၸႂ်ၵတ်းယဵၼ်သေၵမ်းၶႃႈ။ မႂ်ႇသုင်ၶႃႈ ႁႂ်ႈတူဝ်ၸႂ်ၵတ်းယဵၼ်မိူၼ်ၵၼ်ၶႃႈ။ ၼႆႉ ယူႇလႂ်ၵေႃႈပဵၼ်တႆးၼႆႉ ပိူၼ်ႈလီႁဵတ်းၸိူင်ႉၼႆ ဢီႈသင်ၵေႃႈဢမ်ႇတႅမ်ႈၼႆႉ ပိူၼ်ႈႁွင်ႉၵူၼ်းလိူင်ႇၵူၼ်းၸိူင်း ၵူၼ်းထိူၼ်ႇၵူၼ်းပႃႇ တၢင်းႁူႉတႄႉမီးယူႇ ၵူၺ်းၼႃႇဢမ်ႇၸႂ်ႉ။ မိူၼ်ၸိူင်ႉဝႃႈ ပိၺ်ႇၺႃႇယႂ်ႇ မႃႇၼယႂ်ႇ လုင်းသြႃႇၶႆႈၼႆႉ ဢပုမ်ႇ ၵူၼ်းၵေႃႉၼႆႉ ၵႂႃႇႁဵၼ်းၸူပ်းပရိၼ်ႇၺႃႇမႃး ၵႂႃႇႁဵၼ်းၸူပ်းပရိၼ်ႇၺႃႇမႃး။ ပေႃးဝႃႈၵႂၢမ်းတႆးၼႆႉဝႃႈ ဢွင်ႇတၵ်ႉၵသူဝ်ႇမႃးၼႆဝႃႈ ဢွင်ႇတၵ်ႉၵသူဝ်ႇမႃး။ မၼ်းဝႃႈႁူႉၵူႈမဵဝ်း မၼ်းမေႃၵူႈမဵဝ်း မၼ်းမႃႇၼယႂ်ႇ တေႃးသယႂ်ႇ ႁေၵေႃႈ ၵမ်းၼႆႉ မၼ်းဢမ်ႇၶႂ်ႈလၢတ်ႈတေႃႇၽႂ်။ ၵမ်းၼႆႉ မၼ်းသမ်ႉလူဝ်ႇၶၢမ်ႈၼမ်ႉ။ ပေႃးတႄႇၵႂႃႇၶၢမ်ႈၼမ်ႉၼႆ ၵူၼ်းဢၼ်ၶပ်းႁိူဝ်းၼႆႉ ၵူၼ်းၽၢႆးႁိူဝ်းၼႆႉ ဝႃႈ ႁိူဝ်း ၽၢႆးၵႂႃႇၵေႃႉလဵဝ်လႄႈ ႁိူဝ်းၵေႃႈပၼ် လၢမ်းၽၢႆးၵေႃႈပၼ်ဢဝ် ၽၢႆးၵႂႃႇၵေႃႉလဵဝ်ၼႆ။ မၼ်းဝႃႈ ၶႃႈဢမ်ႇမေႃၼႆဝႃႈ။ ၼႆ သူဝႃႈသူမေႃၵူႈမဵဝ်းလႃႇ၊ သူလၢတ်ႈဝႃႈသူမေႃၵူႈမဵဝ်း သူႁူႉၵူႈမဵဝ်း၊ သူႁဵၼ်းၸူပ်းပရိၼ်ႇၺႃႇမႃးယဝ်ႉ။ ပေႃးၵႂၢမ်းတႆးပိူၼ်ႈဝႃႈ ဢွင်ႇတၵ်ႉၵသူဝ်ႇမႃးယဝ်ႉ။ ၵူၼ်းဢွင်ႇတၵ်ႉၵသူဝ်ႇၼႆႉ ပိူၼ်ႈဝႃႈႁူႉၵူႈမဵဝ်း၊ ၽၢႆးႁိူဝ်းၵေႃႈဢမ်ႇပဵၼ်ႁႃႉ။ မၼ်းၶႂ်ႈၶျေႃႉၵမ်းၼႆႉ လူင်းၵႂႃႇၼင်ႈၼႂ်းႁိူဝ်းႁေ လၢၵ်ႈဢဝ်ႁိူဝ်းၽၢႆးၵႂႃႇ ၵမ်းမၼ်းၵေႃႈၶိတ်းပုၵ်းၼႂ်းၼမ်ႉ တၢႆတူၵ်းၼမ်ႉပႅတ်ႈ။ ၼၼ်ႉၼႃႇ ၵူၼ်းၵျႃႉၵေႃႈတၢႆတူၵ်းၼမ်ႉ။ ၵူၼ်းဢၼ်တီႈမေႃၵူႈမဵဝ်းၼႆႉ မၼ်းမီးၽႂ်၊ ၵူၼ်းတီႈႁူႉၵူႈမဵဝ်းၼႆႉ မၼ်းမီးၽႂ်လႃႇ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈတၢင်း ပိူၼ်ႈမႃးႁူမ်ႈၵၼ် ၸင်ႇၵွႆႈၶိုၼ်ႈယႂ်ႇ။ ၼိုင်ႈၵေႃႉႁူႉၼိုင်ႈၽၢႆႇ ၼိုင်ႈၵေႃႉႁူႉၼိုင်ႈတၢင်း ပိူၼ်ႈၸင်ႇၵွႆႈၶိုၼ်ႈယႂ်ႇမႂ်ႇသုင်ၼႃႇ။ ႁူႉၵူႈမဵဝ်းၼႆႉ ပိူၼ်ႈတေဝႃႈ မေႃၵူႈမဵဝ်းၼႆႉ ပိူၼ်ႈတေဝႃႈ တႅမ်ႈလိၵ်ႈမၢၼ်ႈၵေႃႈလႆႈ၊ မေႃလိၵ်ႈထႆးၵေႃႈ တႅမ်ႈလိၵ်ႈထႆးၵေႃႈလႆႈၼႃႇ။ 0991326944 ဢၼ်ၼႆႉ ႁႃမႂ်ႇၶႃႈၼႃႇ။ ပေႃးဝႃႈမီး 13 ၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 097 899 589 959 ဢၼ်ၼႆႉ ၶႅမ်ႉၶႃႈ လီၶႃႈ။ สวัสดีค่ะพ่อ ขอดูเบอร์ให้หน่อยครับ 0947744538 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ။ 08659578 698 ဢၼ်ၼႆႉ ၶႅမ်ႉၶႃႈ ၶႅမ်ႉဢဝ်ၶႃႈ ၸႂ်ႉလႆႈၶႃႈ။ 096828997887 ၶႅမ်ႉၶႃႈ။ 0944979878 ၼေႃႈ၊ 878 ၼႆႉ ပဵၼ်သထေးၼႃႇ။ မႂ်ႇသုင်ၶႃႈ ပေႃႈသြႃႇ ႁႂ်ႈယူႇလီၵတ်းယဵၼ်သေၵမ်းၶႃႈ။ မႂ်ႇသုင်ၶႃႈ။ 0990469874 ၵေႃႈ ၸႂ်ႉလႆႈၵႂႃႇၼေႃႈ၊ ၸႂ်ႉလႆႈ။ ၵူၺ်းၵႃႈ ပေႃးႁႂ်ႈၶႅမ်ႉတႄႉတႄႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ขอขอบคุณค่ะ ขอบคุณၼႆႉ ပီႈၼွင်ႉမိူင်းထႆးၼႆႉ ပိူၼ်ႈဝႃႈၵၼ်ၵူႈၵေႃႉ ขอบคุณ ၼႆႉ။ ပေႃးပီႈၼွင်ႉတႆးႁဝ်းၵေႃႈ လူဝ်ႇၽိုၵ်းလၢတ်ႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ၶႂ်ႈဝႃႈ ขอบคุณค่ะ ขอบคุณค่ะ ၼႆၵေႃႈလႆႈ။ ขอบคุณ ၼႆႉ မၼ်းပဵၼ်ၵႂၢမ်းပႃႇလိၵူၺ်း၊ ၵႂၢမ်းပႃႇလိ မၼ်းပဵၼ်ၵုၼၼၼ်ႉၼႃႇ။ ၵုၼ ၵုၼင်ႇ ဢႁင်ႇ ဝၼ်ႇတႃႇမိ သပ်ႉပတႃႇ ၼႃႇ ၵုင်ႇၵျေးၸူးၼၼ်ႉၼႃႇ။ ပေႃးၵႂၢမ်းမၢၼ်ႈမႃး ပိူၼ်ႈဝႃႈ ၵျေးၸူး ၵျေးၸူးပႃး ၵျေးၸူးပႄႉ ၵျေးၸူးပႄႉၼေႃႈ။ ပေႃးဝႃႈၶႅမ်ႉၶႅမ်ႉၵေႃႈ ၵျေးၸူးၵပႃႇပႄႉ ၵျေးၸူးတဵမ်တႄႉၼေႃႈ၊ ၵျေးၸူးဢမျႃးၵျီးတဵမ်တႄႉၼေႃႈ၊ ၵျေးၸူးၼေႃႈ ၼႃႇ။ မၢၼ်ႈၼႆႉ ၶဝ်ဢဝ်ၵႂၢမ်းတႆးၵႂႃႇၶွင်ႈ ၼေႃႈ ၼေႃႈၼႆႉ ၶဝ်ဝႃႈတေႃႇၵၼ်ၼႃႇ၊ ၶဝ်ဢဝ်ၵႂၢမ်းတႆးၵႂႃႇၸႂ်ႉၶွင်ႈ ၼေႃႈ ၼႃႇ။ ၵျေးၸူးပႄႉၼေႃႈ။ တႆးႁဝ်းၵေႃႈဝႃႈ ၼေႃႈ တီႈၶႃႈၼေႃႈ ၼေႃႈ ၼေႃႈ မၼ်းပဵၼ်ၵႂၢမ်းတႆးႁဝ်း။ ၵူၺ်းၵႃႈ မၢၼ်ႈဢဝ်ၵႂႃႇၸႂ်ႉပဵၼ်ၵႂၢမ်းၶဝ်။ ၼႂ်းမၢၼ်ႈၼႆႉ ၵေႃႈထွမ်ႇတူၺ်းလႄႈ မၢၼ်ႈတေႃႇမၢၼ်ႈဢုပ်ႇၵၼ်ၼႆႉ ပေႃးၶဝ်ဢုပ်ႇၽူင်းၼႃႇ လၢတ်ႈတေႃႇၼႂ်းၽူင်းၼႆႉ ၼေႃႈ ၼႆၼႆႉ ၶဝ်ဝႃႈတေႃႇၵၼ်ၼႃႇ၊ ၶဝ်ဢဝ်ၵႂၢမ်းတႆးႁဝ်းၵႂႃႇၸႂ်ႉ။ ပီႈၼွင်ႉမၢၼ်ႈၼႆႉ ၶဝ်လၵ်းလႅမ်ၼႃႇ ၶဝ်လၵ်းလႅမ်။ ၵႂၢမ်းမၢၼ်ႈၼႆႉ ပိူၼ်ႈသွၼ်ဝႃႈ ရောက်တဲ့နေရာ ပျော်အောင်နေ၊ တွေ့တဲ့လူနဲ့ တည့်အောင်ပေါင်း၊ ရှိတာလေးနဲ့ ဝအောင်စား။ ပေႃးၵႂၢမ်းတႆးၵေႃႈ ပိူၼ်ႈဝႃႈ ႁွတ်ႈတီႈလႂ် ဝႆႉၸႂ်ၵျေႃႇၵျေႃႇ၊ ႁူပ်ႉၺႃးၽႂ် ႁႂ်ႈမေႃႁဵတ်းၵေႃႉၼႃႇ၊ ႁူပ်ႉၺႃးၽႂ် ႁႂ်ႈမေႃႁဵတ်းၵေႃႉ၊ ႁႂ်ႈမေႃႁဵတ်းၵေႃႉမၼ်း ႁႂ်ႈမႅၼ်ႈမၼ်း၊ ႁႂ်ႈလႆႈႁဵတ်းၵေႃႉမၼ်း ႁႂ်ႈမႅၼ်ႈမၼ်း၊ ႁႂ်ႈမေႃၸွမ်းလူမ်းမၼ်း၊ မေႃႁဵတ်းၵေႃႉမၼ်း ႁႂ်ႈမႅၼ်ႈမၼ်း၊ ယႃႇႁႂ်ႈၽိတ်းၵၼ်၊ ယႃႇႁႂ်ႈပိူင်ႈၵၼ်၊ ႁႂ်ႈမေႃႁဵတ်းၵေႃႉၵၼ်ၼႃႇ။ ပိူၼ်ႈဝႃႈ တွေ့တဲ့လူနဲ့ တည့်အောင်ပေါင်း ၼႃႇ။ ႁၼ်ၽႂ်ၵေႃႈ ပွင်းႁႂ်ႈလႆႈၼႃႇ။ တွေ့တဲ့လူနဲ့ တည့်အောင်ပေါင်း၊ ၺႃးၽႂ်ၵေႃႈ ႁႂ်ႈမေႃႁဵတ်းၵေႃႉ။ ရောက်တဲ့နေရာ ပျော်အောင်နေ၊ ႁွတ်ႈတီႈလႂ်ၵေႃႈ ဝႆႉၸႂ်ၵျေႃႇၵျေႃႇ၊ တွေ့တဲ့လူနဲ့တည့်အောင်ပေါင်း ၼႃႇ။ ၵမ်းၼႆႉ ထႅင်ႈၶေႃႈ ရှိတာလေးနဲ့ဝအောင်စား၊ ရှိတာလေးနဲ့ဝအောင်စား။ မီးသင်ၵေႃႈယဝ်ႉ ၵိၼ်ႁႂ်ႈဢိမ်ႇတွင်ႉ၊ မီးၽၵ်းသင်ၵေႃႈယဝ်ႉ မီးတၢင်းၵိၼ်သင်ၵေႃႈယဝ်ႉ ၵိၼ်ႁႂ်ႈဢိမ်ႇတွင်ႉၵွၼ်ႇ၊ ယႃႇပေမေႃးမေးၼႃႇ။ ဢၼ်ၼႆႉၵဝ်ဢမ်ႇမၵ်ႉ ဢၼ်ၼႆႉမၼ်းဝၢၼ် ဢၼ်ၼႆႉမၼ်းပဵၼ်ၼႆၼႆ ယႃႇပေၼႄးၼႃႇ၊ ယႃႇပေၼႄး။ ပိူၼ်ႈဝႃႈ မီးသင်ၵေႃႈ ၵိၼ်ႁႂ်ႈဢိမ်ႇတွင်ႉ။ ဢၼ်ပီႈၼွင်ႉတႆးၵႆႉလႄႈဝႃႈ ယႃႇပေၼႄး ဝၢၼ်ၵေႃႈယဝ်ႉ ဢမ်ႇဝၢၼ်ၵေႃႈယဝ်ႉ ၵိၼ်ၵိၼ်ၼႄးၼႄး ၽၵ်းၼၢင်းသေ ပေႃးသဵင်ႈတင်းမေႃႈ ပိူၼ်ႈဝႃႈၼၼ်။ ၵိၼ်ၵိၼ်ၼႄးၼႄး ၽၵ်းၼၢင်းသေ ပေႃးသဵင်ႈတင်းမေႃႈၼႃႇ။ တႄႉၵေႃႈ ဢမ်ႇပူၼ်ႉလႆႈၽၵ်းဢၼ်ၼၼ်ႉၵေႃႈ ဢမ်ႇလူဝ်ႇၼႄး။ မီးသင်ၵေႃႈယဝ်ႉ ၵိၼ်ႁႂ်ႈဢိမ်ႇတွင်ႉၵေႃႈလႃႈၼႃႇ။ မႂ်ႇသုင်ၶႃႈ ၼႆႉၸွင်ႇလီၶႃႈ။ 09685797451 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ ဢၼ်ၼႆႉၸွင်ႇၶႅမ်ႉၶႃႈ ပေႃႈသြႃႇ။ ဢၼ်ၼႆႉၸွင်ႇၶႅမ်ႉၶႃႈ ပေႃႈသြႃႇ ၵမ်းၼႃႇ။ မီးၵႃႈလႂ်ၶႃႈ မၢႆၽူင်း။ 09256895461 ဢေႃႈ ၶႅမ်ႉၶႃႈဢေႃႈ။ ပေႃးဝႃႈ 61 ၼႆႉ 61 ၼႆႉ ပဵၼ်ၵူၼ်းမီးၸီးၵၢၼ်းလီဢႃႈ 61 ၼႆႉ ပဵၼ်ၵူၼ်းမီးၸီးၵၢၼ်းလီ မီးပၵ်းပိူင်လီ မီးရပဵပ်ႇဝိၼႆးလီၼႆဝႃႈ 61 ၼႆႉ။ ၵမ်းၼႆႉ 4664 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ ၵမ်းၼႆႉသမ်ႉ 5445 ၼႆႉ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးသတိပိင်ႇၺႃႇ ၺၢၼ်ႇပိင်ႇၺႃႇလီ။ 9559 ၼႆႉ ပဵၼ်ၵူၼ်းမီးပုၼ်ၼႃႇ ထမ်းပုၼ်ႁဵတ်းသင်ၵေႃႈယဝ်ႉ လႆႈႁၼ်ဢၵျူဝ်းၵမ်းလဵဝ်။ လႆႈလူႇလႆႈတၢၼ်းမဵဝ်းလႂ်ၵေႃႈ ၵုသူဝ်ႇမႃးၵမ်းလဵဝ်။ လႆႈႁဵတ်းသၢင်ႈတၢင်းလီ တႃႇၼ ၵၢၼ်မဵဝ်းလႂ်ၵေႃႈယဝ်ႉ ဢၼ်ႁဝ်းလႆႈႁဵတ်းသၢင်ႈၵၢၼ်လီၵၢၼ်မျၢတ်ႈၼႆႉ လႆႈႁၼ်ၽွၼ်းလီၵမ်းလဵဝ်ၼႆႉ 95 ၶႃႈ။ 95 ၼႆႉ ႁဵတ်းသင်ၵေႃႈ လႆႈႁၼ်ၽွၼ်းလီမၼ်းၵမ်းလဵဝ်ၶႃႈ။ ၵမ်းၼႆႉ 8998 ၼႆႉ ပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈၶႃႈ။ ၵမ်းၼႆႉ 6886 ၼႆႉ ႁဵတ်းသင်ၵေႃႈမိူၼ်ၼၼ်ၶႃႈ၊ ႁဵတ်းသင်ၵေႃႈမိူၼ်ၼၼ်။ ၵမ်းၼႆႉ 5665 ဢၼ်ၼႆႉပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်း ပဵၼ်ၵူၼ်းသထေးၶႃႈ။ ၵမ်းၼႆႉ 2552 ၼႆႉ ၵူၼ်းယိင်းႁၵ်ႉၶႃႈ။ ၵမ်းၼႆႉ 9229 ၼႆႉ ပဵၼ်ၵူၼ်းဝူၼ်ႉၸဵၼ်းၸႃး ပဵၼ်ၵူၼ်းမေႃဝူၼ်ႉမေႃၸဵၼ်းၸႃး ၶႅမ်ႉၶႃႈ။ ၶႅမ်ႉလႅပ်ႈၶႃႈ၊ ၶႅမ်ႉၶႃႈ။ ၵမ်းၼႆႉမႃးထႅင်ႈ မႂ်ႇသုင်ၶႃႈ ပေႃႈသြႃႇၶႃႈ မႂ်ႇသုင်ၶႃႈ။ ၵူၼ်းဝၼ်းၽတ်း ဢႃႇယု 29 ပီ ပဵၼ်ႁိုဝ်ၶႃႈ။ ၵူၼ်းဝၼ်းၽတ်း ဢႃႇယု 29၊ 8၊ 3၊ 24 မီးတူဝ်ႁႃႈ၊ ၼိုင်ႈ၊ သွင်၊ သၢမ်၊ သီႇ၊ ႁႃႈ။ ၵူၼ်းဝၼ်းၽတ်း ဢသၢၵ်ႈ 29 ပီၼႆႉၼႃႇ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ တၢင်းႁၵ်ႉၵေႃႈလီ တေမီးငိုၼ်းၼမ်ၶဝ်ႈမႃးတင်းပီ တေလႆႈၵႃးမႂ်ႇ လူတ်ႉမႂ်ႇ တေလႆႈမီးၵေႃႉႁၵ်ႉမႂ်ႇ တေမီးငိုၼ်းမႂ်ႇၶဝ်ႈမႃးထိုင်မိုဝ်း ၵူႈဝၼ်းၵူႈလိူၼ် လႄႈတင်းပီ ၵူႈၶိင်ႇၵူႈယၢမ်း ႁႂ်ႈၵႆႉႁဵတ်းၵၢၼ် လၢတ်ႈလွင်ႈလီ ဝူၼ်ႉလွင်ႈလီ ႁဵတ်းလွင်ႈလီ ၵေႃႈလၢပ်ႈတေလီ။ ပေႃးၵူၼ်းႁဝ်းၼႆႉ ပေႃးလၢပ်ႈလီ လူဝ်ႇလႆႈဝူၼ်ႉလွင်ႈလီ။ ပေႃးဝႃႈ ၶုၼ်ၽီၶုၼ်သၢင်ၼႆႉ ၶုၼ်ၽီၼၢင်းၽီၼႆႉ ၶဝ်ၵျိူၵ်ႈၵူၼ်းၵျေႃႇ ၶဝ်ၵျိူၵ်ႈၵူၼ်းၵျေႃႇ။ တူၺ်းလေႃႇ ပိူၼ်ႈၵႃႈၸၢတ်ႈၵႃႈသႅင်ၼႆႉ ပိူၼ်ႈပၢင်းၽီလူင်းဢၼ်ၼၼ်ႉ ပိူၼ်ႈႁႅၼ်းပိူၼ်ႈၶူးႁေ ပိူၼ်ႈႁွင်ႉဝႃႈ ၽီသုရသတီႇ။ ပေႃးၵႂႃႇၵႃႈပိူၼ်ႈၼႆၵေႃႈ ၵႃႈဢူၼ်ႈၵႃႈဢွၼ်ႇ၊ ပေႃးႁွင်ႉၵႂၢမ်းပိူၼ်ႈၼႆၵေႃႈ ႁွင်ႉသဵင်လီသဵင်ဝၢၼ်ၼႃႇ။ ၵူၼ်းဢၼ်ပျႃႉၸၢတ်ႈပျႃႉသႅင် ႁဵတ်းၵႂၢမ်းတွႆႇတိင်ႇ ၸိူဝ်းၼႆႉ ပိူၼ်ႈမီးၽိူၼ်မီးၶူးပိူၼ်ႈၼႃႇ။ ၵွပ်ႈၸိူင်ႉၼၼ်လႄႈ ၵူၼ်းႁဝ်းၼႆႉ လူဝ်ႇလႆႈပဵၼ်ၵူၼ်းၸႂ်ၵျေႃႇ။ ပေႃးပဵၼ်ၵူၼ်းၸႂ်ၵျေႃႇၼႆ လၢပ်ႈလီ၊ ပေႃးၸႂ်သုၵ်ႉသၵ်ႉၼႆ လၢပ်ႈဢမ်ႇၶဝ်ႈၼႃႇ။ လူဝ်ႇလႆႈပဵၼ်ၵူၼ်းၸႂ်ၵျေႃႇၸႂ်သိူဝ်း၊ လူဝ်ႇလႆႈမေႃဝႆႉၸႂ် လၢတ်ႈလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီ ဝူၼ်ႉလွင်ႈလီ လၢပ်ႈၵေႃႈတေလီၵူႈဝၼ်းၼႃႇ။ ဢၼ်ၼႆႉ ၸွင်ႇၶႅမ်ႉၶႃႈ၊ 09694645589 ဢၼ်ၼႆႉ ၶႅမ်ႉၶႃႈဢေႃႈ။ 0947842969 ဢၼ်ၼႆႉၵေႃႈလီၶႃႈ။ 09908717753 ဢၼ်ၼႆႉၵေႃႈ ႁၢမ်ႈပႆၶႃႈၼႃႈ။ 09887946947 ၵၼ်တေႃႈၶႃႈ။ 09887946947 ဢၼ်ၼႆႉၸႂ်ႉလႆႈၶႃႈ။ 098389 ၵမ်းၶႃႈ ၵမ်းၶႃႈ ၵွင်လႄႈ 0983891624 ဢၼ်ၼႆႉလီၶႃႈ။ ယဝ်ႉၵေႃႈ မႂ်ႇသုင်ၶႃႈ ပေႃႈသြႃႇ ဢၼ်ၼႆႉၸွင်ႇလီ။ မႂ်ႇသုင်ၶႃႈ သြႃႇမိူင်းလီ တူၺ်းမၢႆၽူင်းပၼ်ဢိတ်းၼိုင်ႈၶႃႈ။ 09445634851 ၶႅမ်ႉမႃးၶႃႈ ၶႅမ်ႉမႃး လီယူႇၶႃႈ လီယူႇ။ ပေႃးပဵၼ်ၵူၼ်းၸႂ်ႉသူပ်းႁႃလဵင်ႉတွင်ႉတႄႉ ဢမ်ႇမႅၼ်ႈ။ ပေႃးပဵၼ်ၵူၼ်းၸႂ်ႉလိၼ်ႉ ၸႂ်ႉသူပ်းႁႃလဵင်ႉတွင်ႉတႄႉ ဢမ်ႇမႅၼ်ႈ။ ၵူၼ်းဢၼ်ၼႃႈၵၢၼ်ၸႂ်ႉသူပ်းၸႂ်ႉလိၼ်ႉႁႃလဵင်ႉတွင်ႉၼႆႉ 34၊ 43 ၼႆႉ ယႃႇပေဢဝ်လႃးလႃးၼႃႈ။ ၵူၼ်းၵေႃႉလႂ် ၸႂ်ႉသူပ်းၸႂ်ႉလိၼ်ႉႁႃလဵင်ႉတွင်ႉ ယႃႇပေဢဝ်တူဝ်ၼပ်ႉ 34၊ 43။ ပေႃးဝႃႈတူဝ်ၼပ်ႉ 34၊ 43 ၼႆႉ ပိူၼ်ႈႁွင်ႉၵူၼ်းပၢၵ်ႇၸႃႉ ၵႂၢမ်းထႆးၼႆႉ ပိူၼ်ႈဝႃႈ ပၢၵ်ႇမႃၼႆဝႃႇ။ ပေႃးၵႂၢမ်းထႆး ပိူၼ်ႈဝႃႈ ပၢၵ်ႇမႃၼႃႇ။ ပေႃးၵႂၢမ်းထႆးၼႃႇ ပေႃးၵႂၢမ်းတႆးၵေႃႈဝႃႈ ပၢၵ်ႇမႃၼႆၵေႃႈ ပွင်ႇၼၼ်ႉၼႃႇ။ ပေႃးပၢၵ်ႇမႃၼႆၵေႃႈ သူပ်းမၼ်းလီၼႆႉ ပၢၵ်ႇၸႃႉသဵင်ၸၢင် သူပ်းမၼ်းလီၼႆႉ ပိူၼ်ႈဝႃႈၼၼ်။ ၵူၼ်းဢၼ်ၸႂ်ႉတူဝ်ၼပ်ႉ ႁဵတ်းႁႂ်ႈသူပ်းလၢတ်ႈဢွၵ်ႇမႃး ပိူၼ်ႈၶႂ်ႈထွမ်ႇ ပိူၼ်ႈၶႂ်ႈယိၼ်း။ ပေႃးပိူၼ်ႈဝႃႈ သူပ်းမႃၼႃႇ သူပ်းမႃ ပၢၵ်ႇမႃ ၼႆႉ တူဝ်ၼပ်ႉၸိူဝ်းၼႆႉ ပေႃးပဵၼ်ဢဝ်သူပ်းႁႃလဵင်ႉတွင်ႉ ပေႃးပဵၼ်ၼႃႈၵၢၼ်လူဝ်ႇလႆႈၸႂ်ႉသူပ်း ၸႂ်ႉလိၼ်ႉ ႁႂ်ႈႁႃလဵင်ႉတွင်ႉၼႆႉ ယႃႇပေဢဝ်ၼႃႇ။ ဢၼ်ၼႆႉ ၸဵၼ်းၸႃးႁင်းၽႂ်မၼ်းၼႃႇ ဝႃႈၶႃႈႁဝ်းၼႆႉ ၸႂ်ႉတိၼ်ၸႂ်ႉမိုဝ်းႁႃလဵင်ႉတွင်ႉၵူၺ်း၊ ၶႃႈၼႆႉၸႂ်ႉဢွၵ်းဢေႃႁႃလဵင်ႉတွင်ႉၵူၺ်း၊ ၶႃႈၼႆႉၸႂ်ႉပိင်ႇၺႃႇၶၢဝ်းယၢမ်းႁႃလဵင်ႉတွင်ႉၵူၺ်း ၼႆလႄႈ ၸႂ်ႈ။ ၵူၺ်းၵႃႈ ပေႃးဝႃႈလႆႈလၢတ်ႈတေႃႇပိူၼ်ႈ လႆႈၵပ်းသိုပ်ႇပိူၼ်ႈ လႆႈဢုပ်ႇပိူၼ်ႈ ၸႂ်ႉသူပ်းႁႃလဵင်ႉတွင်ႉၼႆလႄႈ တူဝ်ၼပ်ႉ 43၊ 34 လႄႈ ယႃႇပေဢဝ်ၼႃႇ။ ၼႄႉၼမ်း ယႃႇပေၸႂ်ႉ။ ပေႃးၸႂ်ႉၼႆ တေပဵၼ်ၵူၼ်းပၢၵ်ႇ သူပ်းပၢၵ်ႇ ပိူၼ်ႈႁွင်ႉပၢၵ်ႇ ပိူၼ်ႈၶႂ်ႈလၢတ်ႈတေႃႇၼၼ်ႉၼႃႇ၊ ပိူၼ်ႈၶႂ်ႈလၢတ်ႈတေႃႇ။ လၢတ်ႈၵေႃႈ မၼ်းလၢတ်ႈတေႃႇပိူၼ်ႈလီလီ။ ၵူၼ်းမီး 43၊ 34 ၼႆႉ ပိူၼ်ႈႁွင်ႉၵူၼ်းပၢၵ်ႇမႃ ၵူၼ်းသူပ်းမႃ။ လႄႈၵေႃႈ ၽႂ်လႂ်မီး 43၊ 34 ၵေႃႈ တူၺ်းၸွမ်းလႃႈ။ မၼ်းတိုၼ်းပဵၼ်ၵူၼ်း သူပ်းမၼ်းၼႆႉ လၢတ်ႈတေႃႇပိူၼ်ႈၼႆႉ မၼ်းဢုပ်ႇလီ မၼ်းလၢတ်ႈလီ မၼ်းလၢတ်ႈလွင်ႈၶႅမ်ႉ ဢၼ်ဝႃႈ ဢူၼ်ႈမူၼ်ႈမူၼ်ႈ ဢူႈမူၼ်ႈမူၼ်ႈ ပိူၼ်ႈဝႃႈ ဢူႈမူၼ်ႈမူၼ်ႈ ဢုပ်ႇမူၼ်ႈမူၼ်ႈ ဢုပ်ႇလီလီ ၼႆၼႃႇ မၼ်းမေႃၼႃႇ။ မၼ်းတေဢုပ်ႇ မၼ်းဢုပ်ႇမူၼ်ႈ မၼ်းဢုပ်ႇဢမ်ႇလီၼႃႇ။ ၵူၼ်းတူဝ်ၼပ်ႉ 43၊ 34 ၼႆႉၼႃႇ ပေႃးၽႂ်ၸႂ်ႉသူပ်းႁႃလဵင်ႉတွင်ႉ မိူၼ်ၼင်ႇပဵၼ်ပေႃႈၵႃႉမႄႈၵႃႉၸိူဝ်းၼႆႉ လူဝ်ႇၸႂ်ႉလႃးလႃး 43၊ 34 ၼႆႉ မၼ်းပဵၼ်ၵူၼ်းသူပ်းဢမ်ႇလီ ပၢၵ်ႇဢမ်ႇလီ ပိူၼ်ႈလီၸင်းယွၼ်ႉသူပ်းမၼ်းၼၼ်ႉၼႃႇ ၼႃႇ။ လုင်းသြႃႇ ၵူၼ်းဝၼ်းသုၵ်း ဢသၢၵ်ႈ 34 သိတ်ႉလႄးလီ တူင်ႇသႅၼ်ႇၼိတ်ႉ ၵိုတ်းသွင် ပီၼႆႉ ၵျူဝ်ႇႁၢႆႉၼႃႇ။ ၼႃႈႁိူၼ်းတေသုၵ်ႉသၵ်ႉ ၼႃႈၵၢၼ်တေသုၵ်ႉသၵ်ႉ တီႈယူႇတေသုၵ်ႉသၵ်ႉၼႃႇ။ တူၺ်းပၼ်ဢိတ်း ၸွင်ႇၶႅမ်ႉၶႃႈ။ 0944975824 ၶႅမ်ႉဢဝ်ၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 36 ၶႃႈ။ ၵူၼ်းဝၼ်းၽတ်း 36 သိတ်ႉလႄး တူင်ႇသႅၼ်ႇၼိတ်ႉ ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽတ်း ပီၼႆႉ ၵျူဝ်ႇဢမ်ႇလီၼႃႇ။ တေမီးတၢင်းသုၵ်ႉၸႂ် လွင်ႈၵူၼ်းထဝ်ႈ လွင်ႈၼႃႈႁိူၼ်း လွင်ႈတီႈယူႇ လွင်ႈတီႈၵၢၼ်ၼႃႇ။ ဢၼ်ၼႆႉၸွင်ႇလီၶႃႈ။ 09982749364။ ပေႃးမီး 27 ၼႆႉ ပိူၼ်ႈဝႃႈမၼ်းမီးငိုၼ်းၼေႃႈ။ 27 ၼႆႉ ၽၢၼ်ငိုၼ်း။ ပေႃးဝႃႈ ပေႃး 27 ၽၢၼ်ငိုၼ်းၼႃႇ ၽၢၼ်ငိုၼ်း ပေႃးဢမ်ႇမီးငိုၼ်း။ ပေႃးၵျိူၵ်ႈၵေႃႈၸႂ်ႉလႄႈ ဢထိပ်ႉပႄႇဝႃႈၸိူင်ႉၼၼ်ၵူၺ်း။ 2772 ၼႆႉ ၽၢၼ်ငိုၼ်း။ ပေႃးဝႃႈ ၶႃႈဢမ်ႇလူဝ်ႇငိုၼ်း ၶႃႈၼႆႉ ၶႃႈဢမ်ႇလူဝ်ႇငိုၼ်း ၶႃႈမီးၵူၼ်းလဵင်ႉဢဝ် ၶႃႈလႆႈၵိၼ်ၶဝ်ႈ ပိူၼ်ႈလဵင်ႉၶဝ်ႈၼႆႉ ၵေႃႈၸႂ်ႉၵႂႃႇၼၼ်ႉၼႃႇ။ ပေႃးမိူၼ်ၸိူင်ႉၵူၼ်းသိုၵ်းၸိူဝ်းၼႆႉ မၼ်းလူဝ်ႇငိုၼ်းၼေႃႈ မီးပေႃႈလဵင်ႉၶဝ်လဵင်ႉၼႃႇ ၶဝ်ႈၵေႃႈပိူၼ်ႈလဵင်ႉ ၽၵ်းၵေႃႈပိူၼ်ႈလဵင်ႉ ၶဝ်ဢမ်ႇလူဝ်ႇငိုၼ်း ၵူၼ်းသိုၵ်းၼႆႉ။ ဢၼ်ၼႆႉ ဢမ်ႇႁူႉၵၢၼ်သူၸဝ်ႈႁဵတ်းသင်ၼေႃႈ။ ပေႃးပဵၼ် 2772 ၼႆႉ ပဵၼ်ၵူၼ်းမီးငိုၼ်းၼၼ်ႉၼႃႇ မၼ်းၽၢၼ်ငိုၼ်း။ ၵူၼ်းဢၼ်တႅမ်ႈမႃး 1986 လိူၼ်ထူၼ်ႈ 2 ဝၼ်းထီႉ 24 ၵိူတ်ႇဝၼ်းတၼင်းလႃႇၼႆႉ ဢၼ်ၼႆႉ ဢမ်ႇတူၺ်းပၼ်ၼႃႇ ပေႃးဝႃႈ လုင်းသြႃႇ ဢမ်ႇလႆႈတူၺ်းပေႇတၢင်ႇၼႃႇ ဢမ်ႇလႆႈတူၺ်းပေႇတၢင်ႇ ပေႃးဝႃႈ ပေႃးၶႂ်ႈတူၺ်းပေႇတၢင်ႇ ဢၼ်လုင်းသြႃႇတူၺ်းတူဝ်လဵဝ်ၼႆႉ မၼ်းပဵၼ်ၽိဝ်မၼ်းၶႃႈ မၼ်းပဵၼ်ၽိဝ်မၼ်း ၽိဝ်မၼ်းၼႃႇ ပေႃးပဵၼ်တူၼ်ႈမႆႉၵေႃႈ ပဵၼ်ဝႂ်ၼႃႇ ဢၼ်လၢတ်ႈတူဝ်လဵဝ်ၼႆႉ ပဵၼ်ဝႂ်ၼႃႇ မၼ်းဢမ်ႇၸႂ်ႈလွၼ်ႉမၼ်း မၼ်းဢမ်ႇၸႂ်ႈၵႅၼ်ႇမၼ်း မၼ်းဢမ်ႇၸႂ်ႈၼိူဝ်ႉမၼ်းၼႃႇ မၼ်းပဵၼ်ၽိဝ်မၼ်း ပိူၵ်ႇမၼ်း ဝႂ်ၵူၺ်း။ ၵွပ်ႈပိူဝ်ႈ ပေႃးသူၶႂ်ႈႁူႉဝႃႈ ပီၼႆႉပဵၼ်ႁိုဝ်ၼႆ ပေႃးၶႂ်ႈႁူႉဝႃႈ ပီၼႆႉပဵၼ်ႁိုဝ်ၼႆ သူၸဝ်ႈလူဝ်ႇတႅမ်ႈဝႃႈ ဢသၢၵ်ႈၶႃႈၼႆႉလႆႈ 40 ၶႃႈၵိူတ်ႇဝၼ်းပုတ်ႉ၊ ဢသၢၵ်ႈၶႃႈၼႆႉလႆႈ 50 ၶႃႈၵိူတ်ႇဝၼ်းၽတ်း ပေႃးၼႃႇ။ ယႃႇပေတႅမ်ႈမႃး တႃႇထွင်ႉ 300 တႃႇထွင်ႉ 400 တႃႇထွင်ႉ 900 ယႃႇပေတႅမ်ႈ။ ပေႃးတႅမ်ႈၸိူင်ႉၼၼ်ၼႆ ဢမ်ႇတူၺ်း၊ ဢၼ်ၼၼ်ႉ မၼ်းၶဝ်ႈလိုၵ်ႉၵႂႃႇယဝ်ႉၼႃႇ၊ မၼ်းၶဝ်ႈထိုင်လွၼ်ႉထိုင်ၵႅၼ်ႇၼႃႇ။ ဢၼ်ၸိူင်ႉၼၼ်ၼႆႉ ပိူၼ်ႈလႆႈၸၢႆႇငိုၼ်းႁႂ်ႈတူၺ်းၼႃႇ။ မႂ်ႇသုင်ၶႃႈ ၵူၼ်းဝၼ်းသုၵ်း 06354214 ၵႂႃႇတေႃႇၶႃႈ 428138 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇၶႃႈ။ ယဝ်ႉၵေႃႈ 0946238323 ဢၼ်ၼႆႉ ၸႂ်ႉလႆႈၶႃႈ။ ယဝ်ႉၵေႃႈ 09251924116 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ။ ဢၼ်ၼႆႉ မီးၵေႃႉၼႆႉ တႅမ်ႈမႃးလိၵ်ႈထႆး ဢႃႇယု 38 ဢၼ်ၼႆႉ မၼ်းသူမ်ပုၼ်းၼႃႇ မၼ်းသူမ်ပုၼ်း မၼ်းတဵမ်ထူၼ်ႈ။ ပေႃးဝႃႈ လူဝ်ႇတႅမ်ႈ တဵမ်ထူၼ်ႈထူၼ်ႈၼႆ လူဝ်ႇတႅမ်ႈဝႃႈ ဢႃႇယု 38 ၵိူတ်ႇဝၼ်းသဝ်၊ ဢႃႇယု 38 ၵိူတ်ႇဝၼ်းၽတ်း၊ ဢႃႇယု 38 ၵိူတ်ႇဝၼ်းတိတ်ႉ လူဝ်ႇတႅမ်ႈၸိူင်ႉၼၼ်ဢေႃႈ မၼ်းတေလႆႈတဵမ်ထူၼ်ႈ။ ပေႃးတႅမ်ႈဝႃႈ ဢႃႇယု 38 တႄႉလႆႈၼႆ ဢမ်ႇတူၺ်းပၼ်ၼႃႇ ပေႃးဝႃႈမၼ်းဢမ်ႇႁူႉဝၼ်းၵိူတ်ႇ။ ဢၼ်ၵူၼ်းတီႈဢမ်ႇတႅမ်ႈသင်ၵေႃႈ ဢမ်ႇတူၺ်းၼႃႇ၊ ၵူၼ်းတီႈဢမ်ႇတႅမ်ႈသင်ၵေႃႈ ဢမ်ႇတူၺ်း။ မိူဝ်ႈၵႆႈ ပေႃႈသြႃႇ မိူဝ်ႈၵႆႈၼႆႉ ပေႃႈမေႃလၢတ်ႈဢႃႉ၊ ပေႃႈမေႃဝႃႈ ပေႃးၽႂ်ၶႂ်ႈထၢမ်တူၺ်းမၢႆၽူင်းၵေႃႈ တႅမ်ႈတူၺ်းပၼ်ဢိတ်းၼိုင်ႈၶႃႈ။ ပေႃႈမေႃလိၵ်ႈထႆး တႅမ်ႈလိၵ်ႈထႆး၊ ပေႃႈမေႃလိၵ်ႈမၢၼ်ႈ တႅမ်ႈလိၵ်ႈမၢၼ်ႈ၊ ပေႃႈမေႃလိၵ်ႈတႆး တႅမ်ႈလိၵ်ႈတႆး။ ပေႃးဝႃႈဢမ်ႇတႅမ်ႈသင်ၼႆ မၼ်းမိူၼ်ႁဝ်းၵႂႃႇၵိၼ်ၶဝ်ႈႁိူၼ်းပိူၼ်ႈ၊ ႁဝ်းတိုၵ်ႉတိုၵ်ႉၶိုၼ်ႈၵႂႃႇၶုတ်းၵိၼ်ၶဝ်ႈပိူၼ်ႈႁေ ၵႂႃႇၵိၼ်ၽၵ်းပိူၼ်ႈႁေ ႁဝ်းၵေႃႈလူင်းႁိူၼ်းၵႂႃႇ ႁဝ်း ပေႃးႁဝ်းဢမ်ႇလၢတ်ႈတေႃႇၸဝ်ႈႁိူၼ်းၼႆ မၼ်းသေမႃႇရယၢတ်ႈၼႃႇ၊ မၼ်းဢမ်ႇမီးမႃႇရယၢတ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးတေၶိုၼ်ႈႁိူၼ်းပိူၼ်ႈၵေႃႈ ပေႃႈလုင်း မႄႈပႃႈ ၶႃႈတွင်ႉမႆႈၶဝ်ႈ ၶႃႈယွၼ်းၵိၼ်ၶဝ်ႈႁႂ်ႈတၢင်ႇၶႃႈ၊ ၶႃႈတွင်ႉမႆႈၶဝ်ႈၶႃႈၼႆ ပိူၼ်ႈၵေႃႈတေၶုတ်းၶဝ်ႈႁႂ်ႈဝၢၼ် ၽၵ်းႁႂ်ႈဝၢၼ် မႃးတမ်းပၼ်ႁဝ်း။ ပေႃးလႆႈၵိၼ်ယဝ်ႉၵေႃႈ ဢလူဝ်း ၸူမ်းၶႃႈၼႃႈ၊ ယိၼ်းၸူမ်းၼမ်ၼမ်ၶႃႈ၊ ၶွပ်ႈၸႂ်ၶႃႈၼႃႈ၊ ၵိၼ်ၶဝ်ႈၵေႃႈဢိမ်ႇ ၵိၼ်ၼမ်ႉၵေႃႈဢိမ်ႇဢေႃႈ၊ ၶႃႈတေယွၼ်းသိုပ်ႇၶၢဝ်းတၢင်းၵွၼ်ႇ ၸင်ႇၵွႆႈၵႂႃႇထႅင်ႈၼႃႈ။ ပိူၼ်ႈလႆႈလၢတ်ႈၸိူင်ႉၼၼ်ၵႃႈ၊ ပဵၼ်ၵူၼ်းလူဝ်ႇလႆႈမီးမႃႇရယၢတ်ႈၼႃႈ၊ လူဝ်ႇလႆႈမီးလွင်ႈယဵၼ်ႇယႄႇ မီးလွင်ႈယဵၼ်ႇယႄႇ၊ ပေႃႈဢမ်ႇသင်ႇ မႄႈဢမ်ႇသွၼ်ၼႃႈ။ ပေႃးပိူၼ်ႈဢမ်ႇသွၼ်ႁဝ်းၵေႃႈ ႁဝ်းလူဝ်ႇသွၼ်တူဝ်ႁဝ်း၊ ႁဝ်းလူဝ်ႇသွၼ်တူဝ်ႁဝ်း၊ ႁဝ်းၶိုၼ်းသွၼ်ၶိုၼ်းတူဝ်ႁဝ်း။ ဢေႃႈၶႃႈ တႆႈဝႆႉဢဝ် ဢၼ်မိူဝ်ႈလဵဝ် ပေႃႈသြႃႇထၢႆႇသွတ်ႉသွတ်ႉယူႇၼႃႈ။ တိုၵ်ႉထၢႆႇသွတ်ႉသွတ်ႉဢႃႈ။ ၶႃႈ ၼႃႈ မႂ်ႇသုင်ၶႃႈ။ လုင်းသြႃႇၶႃႈ 094424506485 ၼႃႇ။ ၶႅမ်ႉယူႇၶႃႈ ၶႅမ်ႉယူႇ ၵူၺ်းၵႃႈ သုၼ်ၼမ်ပႅတ်ႈဢိတ်း ပေႃးႁႂ်ႈလွတ်ႈလႆႈတႄႉလႄႈ သုၼ်မီးတူဝ်လဵဝ်ၵူၺ်းၼႃႇ။ ဢၼ်ၼၼ်ႉၵေႃႈ ၶႅမ်ႉယူႇ။ สวัสดีครับอาจารย์ ပိူၼ်ႈႁဵတ်းၼၼ်ၵူၺ်း။ မႂ်ႇသုင်ၶႃႈ ပေႃႈသြႃႇ ဢသၢၵ်ႈ 36 ၵိူတ်ႇဝၼ်းၵျႃႇသပတေးၼေႃႈ။ သိတ်ႉလႄႈလီ တူင်ႇသႅၼ်ႇၼိတ်ႉ ၵိုတ်းသီႇ ၼိုင်ႈ သွင် သၢမ် သီႇ။ ပီၼႆႉ ၵဵဝ်ႇဢမ်ႇလီ တေလႆႈမီးပၼ်ႁႃ လွင်ႈၼႃႈႁိူၼ်း တီႈယူႇတီႈသဝ်း လႄႈ တီႈၵၢၼ်ငၢၼ်းၼႃႇ သၢမ်မဵဝ်းၼႆႉ တေမီးပၼ်ႁႃ။ ၼိုင်ႈ တေမီးပၼ်ႁႃ လွင်ႈၼႃႈႁိူၼ်း၊ သွင် တေမီးပၼ်ႁႃ လွင်ႈယူႇသဝ်း၊ သၢမ် တေမီးပၼ်ႁႃ လွင်ႈၵၢၼ်ငၢၼ်း၊ သီႇ တေသုၵ်ႉသၵ်ႉ ယွၼ်ႉၵူၼ်းလူင် ၵူၼ်းထဝ်ႈ ၵူၼ်းလမ်ၼႃႇ။ မႂ်ႇသုင်ၶႃႈ 0625821632။ ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ မႂ်ႇသုင်ၶႃႈ ဢႃႇယု 43 လုၵ်ႈဝၼ်းတိတ်ႉၶႃႈ။ ဢႃႇယု 43 လုၵ်ႈဝၼ်းတိတ်ႉ။ ဝၼ်းတိတ်ႉ သၢၵ်ႈ 43 ၼႆႉ ပီၼႆႉ ၵဵဝ်ႇဢမ်ႇလီၼႃႇ။ ပီၼႆႉ ၵဵဝ်ႇတေသုၵ်ႉသၵ်ႉ ၼွၼ်းၽၼ်ဢမ်ႇလီ ၼွၼ်းဢမ်ႇလပ်း တၢင်းပဵၼ်ယေႃးၵႃႇ လၢၵ်ႇလၢၵ်ႇလၢႆးလၢႆး ပဵၼ်တၢင်းၼွၵ်ႈမႃးၵဝ်း လူဝ်ႇလႆႈဢၢပ်ႇၼမ်ႉမၢၵ်ႇၶွၼ်ႈႁေၼႃႇ။ ဢၢပ်ႇၼမ်ႉမၢၵ်ႇၶွၼ်ႈ ယဝ်ႉၵေႃႈ ဢဝ်ၽြႃးႁွႆႈၶေႃးႁႂ်ႈသုင်ၼႃႇ။ ဢဝ်ၼႆႉ မိူၼ်ပေႃႈသြႃႇၼႆႉ ဢဝ်ၶူဝ်းသွင်ႇႁွႆႈၶေႃးဝႆႉၼႃႇ။ ၼႆႉ ဢဝ်ၶူဝ်းသွင်ႇႁွႆႈၶေႃးဝႆႉ။ ပေႃးႁဝ်းႁွႆႈၶူဝ်းသွင်ႇ ၼႆႉပဵၼ်ႁၢင်ႈၸဝ်ႈဝုၼ်းၸုမ်ႉ ၸဝ်ႈပေႃႈသိၼ်ထမ်း ၸဝ်ႈၶူးဝႃးဝုၼ်းၸုမ်ႉမႃးၼႆႉ။ ဢၼ်ၼႆႉမီးပႃးၶူၼ်ႁူဝ် ၶူၼ်ႁူဝ်ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆႉၼႃႇ။ ဢၼ်ၼႆႉ မုၼ်ၸၢင်းၶဝ်မႃးပၼ်ၼႃႇ ပၼ်လၢႆလၢႆၵူၺ်း။ မုၼ်ၸၢင်းမႃးပၼ်လုင်းသြႃႇ ဢၼ်လဵဝ်ၼႆႉ မီးဢၼ်လဵဝ်ဢေႈ။ ၵေႃႈမီးပႃးၶူၼ်ႁူဝ်ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ။ ပေႃးပိူၼ်ႈထႃႁူဝ်ၼႆႉ ပိူၼ်ႈဢဝ်ၶူၼ်ႁူဝ်ၸဝ်ႈပေႃႈ ၼွၵ်ႈၵႂႃႇၼႂ်းမွၵ်ႇပၢၼ်းပွင်းၼႃႇ ယဝ်ႉၵေႃႈဢဝ်မုၼ်ၸၢင်းၶဝ် ဢဝ်မႃးပၼ် မီးဢၼ်လဵဝ်ၵူၺ်း ဢမ်ႇၶၢႆ ဢဝ်ႁွႆႈၶေႃးဝႆႉၼႃႇ။ ဢဝ်ႁွႆႈၶေႃးဝႆႉ။ သူၸဝ်ႈပီၼႆႉ ဢသၢၵ်ႈ 36 ၵိူတ်ႇဝၼ်းၵျႃႇတေးၼႆႉ ၸူဝ်ႈဢူၼ်ႈၼႃႇ လႆႈသတိလွင်ႈၽိူဝ်ႉ လွင်ႈၽီ လွင်ႈၽဵတ်ႇ ၼၼ်ႉၵေႃႈ ဢဝ်ၶူဝ်းသွင်ႇဢၼ်လီ ၸပ်းတူဝ်တႃႇသေႇ ဢမ်ႇၼၼ်ၵေႃႈ ႁွႆႈၽြႃးႁႂ်ႈသုင်ၵေႃႈလႆႈ ပေႃးဢမ်ႇၼၼ်ၵေႃႈ ဢၢပ်ႇၼမ်ႉမၢၵ်ႇၶွၼ်ၼႃႇ ၵႆႉၵႆႉဢၢပ်ႇၼမ်ႉမၢၵ်ႇၶွၼ် သုၵ်ႈႁူဝ်တႆႈတဵၼ်းႁေ မႄးၵျူဝ်ႇႁေၼႃႇ။ 09442367768 ဢၼ်ၼႆႉ ႁႃမႂ်ႇၶႃႈၼႃႇ။ 0611390495 ႁႃမႂ်ႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 27 ၶႃႈၼေႃႈ၊ 8 3 24 မီးသၢမ် ၼိုင်ႈ သွင် သၢမ် ၵေႃႈလီယူႇၶႃႈ။ သမ်ႉပေႃးဝႃႈ ၵဵဝ်ႇၵႂႃႇတူၵ်းၼႂ်းယႃႇႁူႉ ယႃႇႁူႉတင်းၸၼေႇၼႆႉ ၶဝ်ပဵၼ်တႆးၵေႃႉၵၼ်ၶႃႈ။ ယႃႇႁူႉတင်းၸၼေႇၼႆႉ ၶဝ်ပဵၼ်တႆးၵေႃႉၵၼ်ၼႃႇ။ တႆးႁဝ်းၼႆႉပဵၼ်ၸၼေႇ ၼႃႇ၊ တႆးႁဝ်းၼႆႉပဵၼ်ၸၼေႇ၊ တထၼပဵၼ်ၸၼေႇ၊ တႆးၼႆႉပဵၼ်ၸၼေႇ၊ ၼၢမ်ႇတႆးၼႆႉပဵၼ်ၼၵႃး ၼႃႇ။ ၼၢမ်ႇတႆးၼႆႉပဵၼ်ၼၵႃး။ တီႈၵွင်းမူးမိူင်းၵိုင် ႁဝ်းလူဝ်ႇႁဵတ်းၼၵႃးဝႆႉ တူဝ်ယႂ်ႇယႂ်ႇ။ တီႈၵွင်းမူးတီႈလႂ်ၵေႃႈ ပေႃးပဵၼ်ၵွင်းမူးတႆး ႁဝ်းလူဝ်ႇႁဵတ်းၼၵႃးဝႆႉ။ တီႈၵျွင်းလႂ်ၵေႃႈယဝ်ႉ ပေႃးပဵၼ်ၵျွင်းတႆး ႁဝ်းလူဝ်ႇႁဵတ်းၼၵႃးဝႆႉ။ ၼၵႃးၼႆႉပဵၼ်ၼၢမ်ႇတႆး။ တႆးၼႆႉပဵၼ်တထၼ တႆးထူဝ်ႇၼဝ်ႈ ပဵၼ်ၸၼေႇ၊ ၸၼေႇပဵၼ်ၼၵႃးၶႃႈၼႃႇ။ ဢၼ်ပိူၼ်ႈဝႃႈ တႆးၶႆးသိူဝ်ၶိူဝ်းသၢင် ဢၼ်ဝႃႈၼၼ်ႉ မၼ်း တၼင်းလႃႇၼႆႉ မၼ်းပဵၼ်ဝၼ်းထွၵ်ႈၼႃႇ။ ပိူၼ်ႈၼပ်ႉဢဝ်တီႈၸၼေႇၼႆႉၼႃႇ၊ ၸၼေႇ တၼင်းၼူၺ်ႇ တၼင်းလႃႇ ဢတ်ႉတ ၽိင်ႇၼမ်ႇ သုၵ်ႉၶမ်ႇၼႆႉ မၼ်းၵေႃႈၺႃးတီႈသုၵ်ႉၶၶျမ်းသႃႇ။ ၸင်ႇဝႃႈပိူၼ်ႈဢဝ်ၼၢမ်ႇသိူဝ်မႃးသႂ်ႇ။ ဝႃႈတႄႉတႄႉ တႆးႁဝ်းၼႆႉပဵၼ်ၸၼေႇ၊ တႆးႁဝ်းၼႆႉပဵၼ်ၸၼေႇ၊ ၸၼေႇၼႆႉပဵၼ်ၼၵႃး၊ ၼၵႃးၼႆႉပဵၼ်ၼၢမ်ႇတႆး။ ပေႃးသူၸဝ်ႈႁဵတ်းၵျွင်းတီႈလႂ်ၼႆႉ ပေႃးႁဵတ်းၵျွင်းမုၼ်ၸဝ်ႈယဝ်ႉၵေႃႈ ႁဵတ်းၼၵႃးဝႆႉၵမ်းလဵဝ်ၼႃႇ။ တႆးႁဝ်းတေလႆႈၶိုၼ်ႈယႂ်ႇမႂ်ႇသုင် မီးပႃႇရမီႇ မီးဢမ်းၼၢတ်ႈ ၵုသူဝ်ႇလီၶိုၼ်ႈ ၵၢမ်ႇလီၶိုၼ်ႈၼႃႇ။ ပေႃးႁဵတ်းၵျွင်းတီႈလႂ်ၵေႃႈ ႁဵတ်းၼၵႃးဝႆႉ၊ ပေႃးႁဵတ်းၵွင်းမူးတီႈလႂ်ၵေႃႈ ႁဵတ်းၼၵႃးဝႆႉၼႃႇ။ ၼႆႉ သြႃႇမိူင်းလီ လဵပ်ႈႁဵၼ်းၼႂ်းပိုၼ်းၶႄႇတႄႉတႄႉဝႃႈဝႃႈၼႆႉ ဢၼ်သြႃႇႁဝ်းၼႆႉပဵၼ်ၶႄႇၼႃႇ လၢတ်ႈသိုဝ်ႈသိုဝ်ႈ သြႃႇႁဝ်းၼႆႉပဵၼ်ၶႄႇ လၢႆၵေႃႉၼႃႇ ပဵၼ်ၶႄႇၼႃႇ။ ႁဝ်းလႆႈၼုၵ်ႉၼူယူႇၸွမ်းၶႄႇမႃးတဵမ်ႁိုင်ၼႆႉၼႃႇ ၸဵမ်မိူဝ်ႈၵေႃႉလဵၵ်ႉ။ တေမိူဝ်ႈၵေႃႉလဵၵ်ႉဢႃႈ ၼူၵ်ႉၼူယူႇၸွမ်းၶႄႇၵေႃႈ ႁူႉလွင်ႈ ဢၼ်ၽိင်ႈငႄႈၶႄႇ ယဝ်ႉၵေႃႈ ပေႇတၢင်ႇၵလႃး လွင်ႈပေႇတၢင်ႇၵလႃးမၢၼ်ႈ ပေႇတၢင်ႇၵလႃးၶႄႇ ပေႇတၢင်ႇၵလႃးပလွင် ပေႇတၢင်ႇၵလႃးပဢူဝ်း ၼႃႇ ပေႇတၢင်ႇၵလႃးထႆး ၸိူဝ်းၼႆႉ ႁဝ်းၶႃႈလႆႈႁဵၼ်းမႃးၵူႈမဵဝ်းမဵဝ်း။ ၵေႃႈဝႃႈ သြႃႇႁဝ်း ပလွင်ၵေႃႈမီး၊ သြႃႇႁဝ်းၼႆႉ ပဢူဝ်းၵေႃႈမီး၊ သြႃႇႁဝ်းၼႆႉ ၶႄႇၵေႃႈမီး၊ သြႃႇႁဝ်းၼႆႉ တႆးၵေႃႈမီး။ ၵွပ်ႈပိူဝ်ႈၼၼ်လႄႈ ႁဝ်းပိင်ႇၺႃႇၼႆႉ ႁဝ်းဢမ်ႇၸႂ်ႈႁႃမႃးတၢင်းလဵဝ်ၵူၺ်း၊ ႁဝ်းမႃးလၢတ်ႈပၼ်သူၸဝ်ႈထွမ်ႇၼႆႉ ႁဝ်းႁႃမႃးလၢႆၽၢႆႇလၢႆတၢင်း၊ ႁဝ်းႁူပ်ႉၸူးမႃး ၵႃႈပဵၼ်လေႃးၵ ၼႂ်းလုမ်ႈၾႃႉၼႆႉ ဢမ်ႇဝႃႈပိူၼ်ႈၸႂ်ႉမိူင်းလႂ် ဢမ်ႇဝႃႈပိူၼ်ႈႁဵတ်းႁိုဝ် တီႈပိူၼ်ႈၶိုၼ်ႈယႂ်ႇမႂ်ႇသုင် ႁဝ်းၵေႃႈလဵပ်ႈႁဵၼ်း ထိုင်လွၼ်ႉထိုင်ၵႅၼ်ႇၼႆႉ ႁဝ်းၸင်ႇလႆႈမႃးလၢတ်ႈ။ တႆးႁဝ်းၼႆႉ ၼမ်ႇၸၼ်ႇၼေႇၼႃႇ ႁဵတ်းၼၵႃးဝႆႉ ၼၵႃး ၵူၼ်းဢၼ်ဢသၢၵ်ႈ 27 ၵိူတ်ႇဝၼ်းၸၼ်ႇၼေႇၼႆႉ ၵျူဝ်းၵႂႃႇတူၵ်းယႃႇႁူႉ။ ယႃႇႁူႉတင်းၸၼ်ႇၼေႇၼႆႉ ၶဝ်ပဵၼ်ဝၼ်းထွၵ်ႈၵၼ်၊ ၶဝ်ပဵၼ်တႆးၵေႃႉလီၵၼ်၊ မၼ်းလႆႈလီယူႇ လႆႈလီယူႇ။ 098425319 ႁႃမႂ်ႇၵႃႈ။ မင်္ဂလာပါ ဆရာ၊ ကျေးဇူးပြု၍ 09495362936 ဢၼ်ၼႆႉလီၶႃႈ လီၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 41 ပီၼႆႉ ၵျူဝ်းလီၶႃႈ၊ ၵျူဝ်းၵေႃႈလီ လၢပ်ႈၵေႃႈလီ၊ တေႁူပ်ႉၺႃး တႆးၵေႃႉၵဝ်ႇ တႆးၵေႃႉမႂ်ႇ သြႃႇသမႃးလီ တေလႆႈဝႆႈ ရႁၢၼ်းမျၢတ်ႈ မုၼ်ၸဝ်ႈဢၼ်မီးပႃႇရမီႇယႂ်ႇ ၽုင်းယႂ်ႇ ၽုင်းတၼ်းၶူဝ်းယႂ်ႇ မုၼ်ၸဝ်ႈၸိုဝ်ႈသဵင်လင် တေလႆႈဝႆႈ တေလႆႈႁူပ်ႉ တေလႆႈထူပ်း တေလႆႈဝႆႈၽြႃးမျၢတ်ႈ ၼႂ်းပီၼႆႉ ၼႂ်းပီၼႆႉ လွင်ႈလီလွင်ႈမျၢတ်ႈ ၸိုဝ်ႈသဵင်လီ ငိုၼ်းၶမ်းလီ ဢုၵ်ႉၸႃႇပဵတ်ႈၸေး ၶူဝ်းၵဝ်ႇၶူဝ်းမွၼ် ဢမူၺ်ႇ ၸိူဝ်းၼႆႉ တေလႆႈၶဝ်ႈမႃး တင်းၼမ်တင်းလၢႆ လီၵူႈမဵဝ်းၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 41 ၼႆႉ လီၵူႈမဵဝ်းၶႃႈၼႃႇ။ ယဝ်ႉၵေႃႈ ဝႆႉၸႂ်ၵျေႃႇၵျေႃႇ ႁဵတ်းလွင်ႈလီ လၢတ်ႈလွင်ႈလီ ဢုပ်ႇလွင်ႈလီ ၵေႃႈတေလီၵူႈမဵဝ်းၶႃႈၼႃႇ။ ပေႃးပဵၼ်ၵူၼ်းၵျူဝ်းလီ သမ်ႉႁဵတ်းလွင်ႈႁၢႆႉ ဝူၼ်ႉလွင်ႈႁၢႆႉ ဢုပ်ႇလွင်ႈႁၢႆႉ ပေႃးၼႆၵေႃႈ မၼ်းလီလႆႈၼႃႇ။ ၵွပ်ႈပိူဝ်ႈၼၼ်လႄႈ သမ်ႉပေဝႃႈ ၵျူဝ်းလီ တၢၼ်ႇႁိုဝ်ၵေႃႈယဝ်ႉ လူဝ်ႇလႆႈဝူၼ်ႉလွင်ႈလီ ဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီၼႃႇ။ ၸိူင်ႉၼၼ် မၼ်းၸင်ႇၵွႆႈႁၼ်ဢၵျူဝ်းၶိုၼ်ႈမႃး သိုဝ်ႈၼႃႈတၼ်းတႃ တေလႆႈမၢၵ်ႈ တေလႆႈမီး တေလႆႈၶျၢမ်းသႃႇ ဢလူဝ်ႇသၼ်ႇတ ပေႉဝႃႉပေႉၸုင်ႇၵမ်းလဵဝ်။ ႁဝ်းလူဝ်ႇမေႃယူႇမေႃသဝ်း မေႃလၢတ်ႈမေႃႁဵတ်း ဢၼ်ပဵၼ်လွင်ႈလီ လၢတ်ႈလွင်ႈလီ ဝူၼ်ႉလွင်ႈလီ ႁဵတ်းလွင်ႈလီၼႃႇ။ ဝၼ်းၵျႃႇတေး ဢသၢၵ်ႈ 44 ၼေႃႈ၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၵျႃႇတေး ဢသၢၵ်ႈ 44 ပီၼႆႉ ၵျူဝ်းဢမ်ႇလီ တေမီးပၼ်ႁႃ တင်းလွင်ႈတီႈယူႇတီႈသဝ်း တီႈႁိူၼ်းတီႈယေး တီႈၵၢၼ်တီႈငၢၼ်း ၼႃႈႁိူၼ်းတႃယေး လႄႈ ၵူၼ်းထဝ်ႈ ၵူၼ်းၼိူဝ်ႉလမ် ၸိူဝ်းၼႆႉၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 36၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽတ်း ဢသၢၵ်ႈ 36 ပီၼႆႉ တေမီးတၢင်းမႆႈ လွင်ႈၼႃႈႁိူၼ်းတႃယေး လွင်ႈတီႈယူႇတီႈသဝ်း လွင်ႈၵၢၼ်ငၢၼ်း လွင်ႈၵူၼ်းထဝ်ႈ လွင်ႈၵူၼ်းၽိဝ်လမ်။ ယဝ်ႉၵေႃႈ လွၵ်းလၢႆးၵႄႈမၼ်းၵေႃႈ ပေႃးထိုင်ဝၼ်းဢႃးတိတ်ႉ ႁႂ်ႈတႆႈတဵၼ်းၽယွင်းတႅင်ႇ 39 တူၼ်ႈ တႆႈလူႇတီႈၽြႃးပဵၼ်ၸဝ်ႈ။ ပေႃးဝႃႈၽႆးတဵၼ်းလပ်းယဝ်ႉၵေႃႈ ႁႂ်ႈသူးတွင်းဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်လွင်ႈသုၵ်ႉသၵ်ႉၵူႈမဵဝ်းၼၼ်ႉ ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၽႆးလပ်းၼႆသေၵမ်းၶႃႈ။ သႃႇထု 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 ဝႃႈၼႆၼႃႇ။ ၵႂႃႇဝႆႈတီႈၽြႃးလူင်လူင် ၽြႃးသူယႂ်ႇယႂ်ႇၼႃႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 33 ပီၼႆႉ ၵျူဝ်းႁၢႆႉၼႃႇ၊ ဝႆႉသတိတႄႉတႄႉၼႃႇ၊ ၵျူဝ်းဢမ်ႇလီၶႃႈ။ လႆႈသတိလွင်ႈၼႃႈၵၢၼ်တႃငၢၼ်းဢမ်ႇလီ၊ ၼႃႈႁိူၼ်းဢမ်ႇလီ၊ တီႈယူႇတီႈသဝ်းဢမ်ႇလီ၊ တင်းၵူၼ်းလူင် တင်းၵူၼ်းၼိူဝ်ႉလမ် ၽိဝ်လမ် တေလႆႈမီးပၼ်ႁႃ ႁႂ်ႈဝႆႉသတိသေၵမ်းၶႃႈ။ မၢႆၾူၼ်း 0944236778 ဢၼ်ၼႆႉဢမ်ႇလီၶႃႈ ႁႃမႂ်ႇၼႃႇ။ တူၺ်းပၼ်မၢႆၾူၼ်း ပီၼႆႉ ဢသၢၵ်ႈ 36 ဝၼ်းၵႂႃႇ ဝၼ်း ဝၼ်းတၼင်းလႃႇၼႆႉႁႃႉ။ ဢၼ်ၼႆႉ တႅမ်ႈမႃးမႂ်ႇၼႃႇ မၼ်းၼမ်ၼႃႇ။ ၵူၺ်းၵႃႈ မၢႆၾူၼ်းၼႆႉ ဢမ်ႇလီ ႁႃမႂ်ႇၼႃႇ။ 09442367768 ၼႆႉ ဢဝ်ပႅတ်ႈႁေ ႁႃမႂ်ႇ။ ဢၼ်ၶႂ်ႈတူၺ်းပေႇတၢင်ႇၼႆႉ တႅမ်ႈမႃးၵေႃႉလဵဝ်ၵူၺ်း။ ၼိုင်ႈၵမ်းၼႆႉ တႅမ်ႈၼိုင်ႈၵေႃႉၼႃႇ။ ၵူၼ်းဝၼ်းတၼင်းလႃႇ တႅမ်ႈၵမ်းၼိုင်ႈ၊ ၵူၼ်းဝၼ်းသဝ် တႅမ်ႈၵမ်းၼိုင်ႈ ႁႂ်ႈၼႆ။ ယႃႇပေတႅမ်ႈလေႃးၵၼ်ၼမ် ႁႂ်ႈၼႆ။ ပေႃးၵိၼ်ၼမ်ႉၼႆ ပိူၼ်ႈၵိၼ်ၵမ်းဢိတ်းဢိတ်း ၼႆႉ မၼ်းၶမ်ၶေႃး။ ပေႃးၵိၼ်ၵႅဝ်ႈယႂ်ႇၼႆ ၶမ်ၶေႃး။ ပေႃးသူတႅမ်ႈၼမ်ၼႃႇၼႆ တႃလၢႆးဢႃႈ။ တႅမ်ႈၵမ်းမဵဝ်းဢႃႈ၊ တႅမ်ႈၵမ်းထၢမ်ၵမ်းမဵဝ်း၊ တႅမ်ႈၵမ်းၵေႃႉ။ ၵမ်းၼိုင်ႈထၢမ်မၢႆၾူၼ်း၊ ၵမ်းၼိုင်ႈထၢမ်ၵဵဝ်ႇၸတႃႇ၊ ၵဵဝ်ႇၸတႃႇၼႆႉ ထၢမ်ၵမ်းၵေႃႉၵူၺ်း။ ၵူၼ်းဝၼ်းၸၼ် ဢသၢၵ်ႈ 44၊ 44 ၵိုတ်းတူဝ်သွင်။ ပီၼႆႉ လႆႈသတိလွင်ႈၽိတ်းၵၼ်ၶႃႈ။ မီးသူပ်းမီးၵႂၢမ်း တွမ်သူပ်းတွမ်ၵႂၢမ်း လႆႈသတိၼႃႇ။ ၵေႃႈဝႆႉသတိသူပ်းၵႂၢမ်းၼႃႇ။ မႂ်ႇသုင်ၶႃႈ 06296033526 ႁႃမႂ်ႇၶႃႈ။ ဢႃႇယု 62 ၵိူတ်ႇဝၼ်းဢင်းၵၢၼ်း။ ဢႃႇယု 62 ၼေႃႈ၊ ၵိုတ်းႁူၵ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းဢင်းၵၢၼ်း ဢႃႇယု 62 လီယဝ်ႉၶႃႈ။ ၼႂ်းၵႃႈၼႃႈၼႆႉ လီၵႂႃႇတိၵ်းတိၵ်းဢႃႈၼႃႈ။ ဢင်းၵၢၼ်းၼႆႉမၼ်း ဢင်းၵၢၼ်း 8 ပီ ပုထု 17၊ ၸၼေႇ 10 ပီ၊ ၵျႃႇတိ 19၊ 54၊ ရႃႇႁု 12၊ 66။ ပေႃးပူၼ်ႉ 66 ၼႆႉ ဢွၵ်ႇၼႂ်းရႃႇႁု။ မိူဝ်ႈလဵဝ်ၼႆႉ 62 ၼေႃႈ။ ၵေႃႈပွႆႇပႃႁႂ်ႈလႄႈ ပွႆႇပႃယဵၼ်ႇ 12 တူဝ်ၼႃႇ၊ ပွႆႇပႃယဵၼ်ႇ 12 တူဝ်။ ၵူၼ်းဝၼ်းၽတ်း ဢသၢၵ်ႈ 46၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၽတ်း ဢသၢၵ်ႈ 46 ၼႆႉၵေႃႈ ပီၼႆႉ သတိသူပ်းၵႂၢမ်းၶႃႈ၊ ဝႆႉသတိသူပ်းၵႂၢမ်း။ 0625821632 ဢၼ်ၼႆႉ ႁႃမႂ်ႇၶႃႈ။ 0948140017 ဢၼ်ၼႆႉ ႁႃမႂ်ႇၶႃႈၼႃႈ။ 09495362936 ဢၼ်ၼႆႉ လီယူႇၶႃႈ။ 09457148725 ဢၼ်ၼႆႉ မီး 72 ၶႃႈၼေႃႈ။ 72 ၼႆႉ ပႆႇမီးငိုၼ်းၶႃႈ ႁႃမႂ်ႇၼႃႈ။ 0944236768 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇၼႃႈ။ လုၵ်ႈဝၼ်းတၼင်းလႃႇ ဢသၢၵ်ႈ 36 ၵိုတ်းသီႇ ၼိုင်ႈ သွင် သၢမ် သီႇ။ ဢူဝ်ႈ ပီၼႆႉ ၽေးမီးၼမ်ၼႃႇ၊ ပီၼႆႉ ၽေးမီးၼမ်ၼႃႇ၊ မီးၽေးၼမ် ပီၼႆႉ ၸူမ်လီ။ ဢဝ်သွၵ်းတိၼ်ၵုင်ႈ ၵူၼ်ၽိုၼ်သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၵၢင်ၶိုၼ်း 10 မူင်းၵၢင်ၶိုၼ်းၼႃႇ ၵႂႃႇပႅတ်ႈႁေ။ ပေႃးဢမ်ႇၼၼ်ၼႆ တေမီးၽေးၼမ်ၸႃႉ ၵူၼ်းၵေႃႉၼႆႉ။ 0635423859 ဢၼ်ၼႆႉ ၸႂ်ႉလႆႈၶႃႈ။ 0947930561 ဢၼ်ၼႆႉ ႁႃမႂ်ႇၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 56 ပီၼႆႉ ၸူဝ်ႈဢမ်ႇလီ ဢဝ်သွၵ်းတိၼ်ၵုင်ႈ ၵူၼ်ၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၼႃႇ တေလႆႈပူၼ်ႉၶေႃႉ။ ပေႃးၵႂႃႇပႅတ်ႈၼႆ ၵႂႃႇလၢတ်ႈဝႃႈ ၵႃႈပဵၼ်ၶေႃႉတင်းလၢႆ ၵႃႈပဵၼ်ၽေးတင်းလၢႆ ၵႃႈပဵၼ်ၶေႃႉတင်းသဵင်ႈ ၵႃႈပဵၼ်ၽေးတင်းသဵင်ႈ ၵႃႈပဵၼ်မဵဝ်းဢမ်ႇလီတင်းသဵင်ႈ ၽိုင်ႈၽိုင်ႈ လွင်ႈၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈ ၽိုင်ႈၽိုင်ႈ ဝႃႈၼႆ။ ႁဵဝ်းၵေႃႈ ပိုတ်ႇတူၵ်းၼမ်ႉၵႂႃႇ ၵႂႃႇပႅတ်ႈဝၼ်းသဝ် ယၢမ်းၵၢင်ၶိုၼ်း 10 မူင်းၼႃႇ။ ပေႃးပႅတ်ႈတူၵ်းၼမ်ႉယဝ်ႉ ဢၼ်သွၵ်းတိၼ်ႁေ ၵူၼ်ႁေ သိူဝ်ႈၼႆႉ ယႃႇပေသႂ်ႇထူင်ၼႃႇ ယႃႇပေသႂ်ႇထူင် ႁႂ်ႈဢဝ်မႃးတူၺ်းလူင်း တူၺ်းလူင်း လေႃးၵၼ်ႁေ ပိုတ်ႇလူင်းၵႂႃႇၼႆႉၼႃႇ မၼ်းတေၸူမ်လူင်းၵႂႃႇၼႂ်းပိုၼ်ႉၼမ်ႉ။ ဝၼ်းဢင်းၵၢၼ်း ဢသၢၵ်ႈ 30 ၼေႃႈ 30 8 3 24 မီး 6 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၼႃႇ။ ပီၼႆႉၵေႃႈ လီဢိတ်းၼိုင်ႈၼႃႇ ပီၼႆႉလီဢိတ်း။ ၵူၼ်းဝၼ်းဢင်းၵၢၼ်းၼႆႉၼႃႇ ပီၼႆႉလီဢႃႈ ဢသၢၵ်ႈ 30 ပီၼႆႉလီၶႃႈ။ ပိူဝ်ႇၶႅမ်ႉ တေလႆႈလိူၵ်ႈၸိူင်ႉၶႃႈၼႃႇ။ ပိူဝ်ႇၶႅမ်ႉ ဢၼ်ၶႅမ်ႉၼႃႇ တူဝ်လႂ်ၵေႃႈ လိူၵ်ႈဢဝ် 15 24 36 78 ၼႃႇ 56 65 46 64 96 69 98 89 99 789 4289 6395 168 159 782 ၸိူင်ႉၼၼ်ၵႃႈ ၵေႃႈလိူၵ်ႈဢဝ်ၸိူင်ႉၼၼ်ၼႃႇ။ ဢသၢၵ်ႈ 36 ၵိူတ်ႇဝၼ်းတၼင်းလႃႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 36 ၼႆႉ ဢဝ်သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၼႂ်းဝၼ်းသဝ် ယၢမ်းၵၢင်ၶိုၼ်း 10 မူင်းၼႃႇ 10 မူင်းၵၢင်ၶိုၼ်း ၵႂႃႇပႅတ်ႈလွင်ႈၼမ်ႉ လၢတ်ႈဝႃႈ ၵႃႈပဵၼ်ၶေႃႉဢမ်ႇလီတင်းသဵင်ႈ ၵႃႈပဵၼ်ၽေးဢမ်ႇလီတင်းသဵင်ႈ ၵႃႈပဵၼ်ယၢၼ်ႇသူႇတင်းသဵင်ႈ ၵႃႈပဵၼ်လွင်ႈၶေႃႉတင်းသဵင်ႈၼၼ်ႉ ၽိုင်ႈၽိုင်ႈ လွင်ႈၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈ ဝႃႈၸိူင်ႉၼၼ်ၼႃႇ။ ဢဝ်သွၵ်းတိၼ်ၵူႈ ၵူၼ်ၽိုၼ် သိူဝ်ႈၽိုၼ် ဢဝ်မႃးတူၺ်းလူင်း တူၺ်းလူင်း လေႃးၵၼ်ၼႃႇ ယႃႇပေသႂ်ႇထူင် ယဝ်ႉၵေႃႈ ဢဝ်ပိုတ်ႇလူင်းၼမ်ႉၵႂႃႇ။ ပေႃးၸိူင်ႉၼၼ် တေၸူမ်ၵႂႃႇတီႈၼႂ်းၼမ်ႉ လူင်းၵႂႃႇတီႈပိုၼ်ႉၼမ်ႉၼႃႇ။ ပေႃးပိုတ်ႇပႅတ်ႈယဝ်ႉၵေႃႈ မိူဝ်းႁိူၼ်းၼေႃႈ ယႃႇပေတူၺ်းၼႃႇ။ 099 065 3847 ႁႃမႂ်ႇၶႃႈ။ 065 774 0680 ႁႃမႂ်ႇၶႃႈ။ 46 ၵိူတ်ႇဝၼ်းသဝ်ၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသဝ် ဢသၢၵ်ႈ 46 ပီၼႆႉ ၵျူဝ်းလီယူႇၶႃႈ၊ ၵျူဝ်းလီယူႇ။ ပီၼႆႉ တေမီးလၢပ်ႈလီ၊ ငိုၼ်းတေလႆႈၼမ်၊ တၢင်းႁၵ်ႉလီ၊ ငိုၼ်းလီ၊ တေလႆႈၵႃးမႂ်ႇ လူတ်ႉမႂ်ႇ။ လီယဝ်ႉၶႃႈ။ 094 428 7895 ဢၼ်ၼႆႉလီၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 43 ၼိုင်ႈ သွင် သၢမ်။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 43 ပီၼႆႉ ဢဝ်သွၵ်းတိၼ်ၵူႈ ၵူၼ်ႈၽိုၼ်သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ၵၢင်ၶိုၼ်း ယၢမ်း 10 မူင်း ပႅတ်ႈဝၼ်းသဝ်ၼႃႇ။ ၵႂႃႇလၢတ်ႈဝႃႈ ၵႃႈပဵၼ်ယေႃးၵႃႇၵူႈမဵဝ်း တၢင်းမႆႈၵူႈမဵဝ်း ပၼ်ႁႃၵူႈမဵဝ်းၼႆႉ ၽိုင်ႈ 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 လွင်ႈၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈ တူၵ်းၵႂႃႇၸွမ်းၼမ်ႉၸွမ်းၼႆး ၵႂႃႇပၢၵ်ႇၸူဝ်ႈႁႅၼ်သႅၼ်ၸူဝ်ႈမုင်ႈ တူၵ်းၵႂႃႇၵႃႈၼမ်ႉ ၸမ်ႉၵႂႃႇၵႃႈလိၼ်သဵင်ႈသဵင်ႈၼႃႇ။ မဵဝ်းဢမ်ႇလီတၢင်းလူင် မဵဝ်းဢမ်ႇႁူင်တင်းလၢႆ ၽိုင်ႈ ၽိုင်ႈ ဝႃႈၼႆ။ ႁဵတ်းၼၼ်ၼႆၵေႃႈ ဢဝ်ၶူဝ်းပႅတ်ႈတူၵ်းၼမ်ႉ မၼ်းၵေႃႈတေပူၼ်ႉတၢင်းမႆႈသူၸဝ်ႈ ပေႃးဝႃႈၸူဝ်ႈသူၸဝ်ႈဢမ်ႇလီၼႃႇ။ ၸူဝ်ႈ ၸူဝ်ႈဢမ်ႇလီ ၵႂၢမ်းတႆးၼႆႉ ပိူၼ်ႈဝႃႈ တူၵ်းလွၵ်းလႂ် ယူႇလွၵ်းၼၼ်ႉဝႃႈ။ ၸူဝ်ႈၵူၼ်းႁဝ်းၼႆႉ ပီၼိုင်ႈၶိုၼ်ႈ ပီၼိုင်ႈလူင်း ပီၼိုင်ႈၶိုၼ်ႈ ပီၼိုင်ႈလူင်း ပီၼႆႉလီ ပီတေမႃးဢမ်ႇလီၼႃႇ ၶႅၼ်းပီ ၶႅၼ်းပီ ပဵၼ်ၸိူင်ႉၼႆၵႃႈ။ မၢင်ပီၵေႃႈ မႅၼ်ႈပိူဝ်ႈၸူဝ်ႈလီ ႁဵတ်းတေႃႇၵေႃႈမၢၼ်ႇ ႁဵတ်းတေႃႇၵေႃႈထုၵ်ႇဢႃႈ။ မၢင်ပီၵေႃႈ ၵွပ်ႈပိူဝ်ႈၸူဝ်ႈဢမ်ႇလီ ႁဵတ်းသင်ၵေႃႈ လႆႈႁိူဝ်ႉလႆႈယၢပ်ႇ ယၢပ်ႇလၢႆလၢႆ ႁိူဝ်ႉလၢႆလၢႆ ဢမ်ႇလႆႈဢမျၢတ်ႈဢတူဝ်း ၸိူင်ႉၼၼ်ၼႃႇ။ ပေႃးဝႃႈၸူဝ်ႈႁဝ်းလီ လၢပ်ႈႁဝ်းၵေႃႈလီ၊ ပေႃးၸူဝ်ႈႁဝ်းဢမ်ႇလီ ႁဵတ်းႁိုဝ်ၵေႃႈ ၸူဝ်ႈၵေႃႈဢမ်ႇလီ လၢပ်ႈၵေႃႈဢမ်ႇလီ။ တင်းၸူဝ်ႈတင်းလၢပ်ႈၼႆႉ မၼ်းပိုင်ႈဢိင်ၵၼ်ၼႃႇ။ ပေႃးၵူၼ်းၸူဝ်ႈလီၵေႃႈ လၢပ်ႈလီ၊ ပေႃးၸူဝ်ႈလီၵေႃႈ လႆႈငိုၼ်းလီ၊ ပေႃးၸူဝ်ႈလီၵေႃႈ ၵၢၼ်ငၢၼ်းလီ။ ပေႃးၵူၼ်းၸူဝ်ႈလီၼႆႉ လႆႈလီၵူႈမဵဝ်း ႁဵတ်းသင်ၵေႃႈ။ ဝၼ်းဢင်းၵၢၼ်း ဢသၢၵ်ႈ 29 ၼႃႇ၊ 8 3 24 မီးတူဝ်ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 29 ပီၼႆႉ ပဵၼ်တၢင်းပဵၼ်ၶူမ်း ပဵၼ်တၢင်းပဵၼ်တွင်ႉၸဵပ်းတွင်ႉၵႅၼ်ႇ လႄႈ တၢင်းသုၵ်ႉၸႂ်ၵေႃႈၼမ်၊ ယေႃးၵႃႇၵေႃႈပဵၼ် သုၵ်ႉၸႂ်ၵေႃႈမီး ၸူဝ်ႈဢမ်ႇလီၼႃႇ။ ၵႂႃႇပွႆႇပႃ ပႃယဵၼ်ၼႃႇ ပွႆႇ 12 တူဝ် တဵၵ်းၶမ်းၽြႃး 12 ၽႅၼ်ႇၼႃႇ ၸင်ႇၵွႆႈပူၼ်ႉတၢင်းမႆႈ။ ၵႂႃႇလူႇသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း သိုဝ်ႉမိူဝ်းလူႇတီႈၵျွင်းႁႂ်ႈၼႃႇ။ ၵႂႃႇသိုဝ်ႉတီႈၵၢတ်ႇ ဢဝ်မိူဝ်းလူႇတီႈၵျွင်း။ လႆႈဢဝ် တဵမ်ႁႃႉ တဵမ်ၸူဝ်ႈမူင်းႁႃႉ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ တီႈမႃးႁဵတ်းၵေႃႉသြႃႇမိူင်းလီ။ ယၢမ်းၶၢဝ်းယၢမ်းတဵမ်ယဝ်ႉၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ မႂ်ႇသုင်ၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ဢေႃႈ ယွၼ်းႁႂ်ႈမေႃႁၵ်ႉၵၼ် ႁႂ်ႈႁၵ်ႉၵၼ် ႁႂ်ႈၽွမ်ႉၵၼ်ၶႃႈၼေႃႈ။ ယႃႇပေၽိတ်းၵၼ် ယႃႇပေတိုၵ်းၵၼ် ယႃႇပေယိုဝ်းၵၼ်၊ ႁႂ်ႈမေႃႁၵ်ႉၵၼ် ႁႂ်ႈမေႃၽွမ်ႉၵၼ်သေၵမ်းၶႃႈ။ မႂ်ႇသုင်ၶႃႈ။